လၢႆးလူင်ၼႆႉ ဢမ်ႇႁိုဝ်လႃႇ၊ လၢႆးမၼ်းယႂ်ႇၼၼ်ႉၼႃႇၵေႃႈဝႃႈ။ ၸိုင်ဝႃႈ ၵူၼ်းႁူဝ်ၼႆႉလႃႇ တမ်ႈပဵင်းဢူၵ်း။ မိူဝ်ႈလၢတ်ႈၵၼ် ႁၼ်ၼင်ႇႁႂ်ႈလၢတ်ႈႁိုဝ်လႃႇ။ ပေႃးတေဝႃႈၼၼ် ၵေႃႈဢမ်ႇဢဝ်ဢႃႈ၊ ၶိုၼ်းပၼ်ငိုၼ်းၵဝ်။ ႁိုဝ်တေပဵၼ် သူတေသိုဝ်ႉၶၢႆၵၼ်ၼေႃႈၼႃႇ။ ပေႃးဢမ်ႇဢဝ်ၵေႃႈ သုမ်းလၢႆ ဢဝ်ငိုၼ်းသူၼႆႉ မႅၼ်ႈႁိုဝ်လႃႇ ၼင်ႇၵဝ်ဝႃႈ။ မၼ်းမႆႈဝႃႈၼၼ်တႄႉသေယဝ်ႉ။ ဢမ်ႇထၢင်ႇပဵၼ်ၸိူင်ႉႁိုဝ်လူင်ဢေႃႈ။ မူတ်းၸႂ်တူၺ်းၵႂႃႇ။ ဢိူဝ်ႈ မူတ်းၸႂ်တူၺ်းလႄႈ။ ဢၢႆႈၸွၵ်ႇ မူဝ်းမၼ်းၶုၼ်ၵႃႈပွင်ၵႃႈပဵၼ်မူဝ်း။ လူၵ်ႈၵေႃႈ ပေႃးလူႉပေႃးလႅဝ်မူတ်းၼႆ မႂ်းၶႂ်ႈႁူႉ။ ၵမ်းဝႃႈ ႁိုဝ်လႃႇ ၽႂ်ၵႃႈပဵၼ်ၼႆ။ ၵေႃႈထၢင်ႇၸႂ်လီၼႃႇ၊ ၶူဝ်ၵေႃႈမၼ်းၶိုၼ်ႈ။ ၶူဝ်သူမႆႈယဝ်ႉယဝ်ႉ။ ဢိူဝ်ႈ ၶူဝ်မႆႈဢိူဝ်ႈ။ ၵေႃႈပေႃးဝႃႈၼႃႇ မၼ်းၶိုၼ်ႈမႆႈၼႆ။ ၵေႃႈယူႇမႆႈဝႃႈ မၼ်းၶိုၼ်ႈတူၼ်ႈမႆႉၼႆၼႃႇ။ ဢဝ် ဢၢႆႈၸွၵ်ႇ။ မႄႈ မႄႈပဵၼ်ႁိုဝ်မႃး။ ဢိူဝ်ႈ ၵူၼ်းထဝ်ႈၼၼ်ႉၼႃႇ မီးမၢၵ်ႇမီးႁႅင်းမႂ်းဝႃႈ။ ပေႃႈၶဝ်ဢမ်ႇၵိၼ်ၶဝ်ႈႁႃႉ။ ၵိၼ်ၶဝ်ႈမႂ်းဝႃႈ ၶွင်ဝၢၼ်ၵေႃႈ ဢမ်ႇၶႂ်ႈၵိၼ်ၶဝ်ႈ ၵူၼ်းထဝ်ႈၼႆႉ။ ဢိူဝ်ႈ လူဝ်ႇၵိၼ်တၢင်းၵိၼ်ဢၼ်တေမီးမၢၵ်ႇမီးႁႅင်းဢိူဝ်ႈ။ ယႃႇလၢတ်ႈၼႃႇ ၼႂ်းၶွင်ၼႃႇ မိူဝ်ႈလႂ်ၵေႃႈ လႆႈၵိၼ်ဝၢၼ်ၸႂ် လႆႈၵိၼ်ၼႃႇ။ မႄႈ မႄႈ ပေႃႈၶဝ်တၢႆယဝ်ႉဝႃႈ။ ႁႃႉ ႁိုဝ် သင်ၵေႃႈ။ ပေႃႈၶဝ်တၢႆပဵၼ်မိူဝ်ႈၶမ်ႈဝႃးဝႃႈ မႄႈၶႂ်ႈႁူႉ။ ပေႃးလႆႈႁဵတ်းႁိုဝ်လႃႇ ပေႃးလႆႈဢၢႆႈၸွၵ်ႇ။ မိူဝ်ႈလဵဝ် ဢူဝ်းသင်ႇမႃးႁႂ်ႈမူၼႂ်းၶွင်ႇ ဢွႆႇႁႅၼ်းသွမ်းဢွၵ်ႇၶဝ်ဢႃႈ။ ၵဝ်ၵေႃႈလႆႈၵႂႃႇသွမ်းမႃးပေႃးၼႃႇ။ မိူဝ်ႈပူၼ်ႉတူဝ်ၼႆႉ မႄႈဢမ်ႇၵႂႃႇၵေႃႈလႆႈဝႃႈ ဢူဝ်းဝႃႈ။ ၵႂႃႇၵႂႃႇပဵၼ်လႃႇ မႂ်းၼႆႉၵေႃႈ။ ဢူဝ်းသင်ႇမႃး ႁႂ်ႈမႄႈႁဝ်းပႂ်ႉႁိူၼ်းဝႃႈ၊ ပေႃးႁႅၼ်းသွမ်းတၢင်တူဝ် ၸင်ႇၵႂႃႇဝႃႈ၊ ၵူဝ်ဝူဝ်းၶဝ်ႈသူၼ်ႁဝ်းဝႃႈ မႄႈၶႂ်ႈႁူႉ။ ႁႂ်ႈၶဝ်ႈပႆႇပၼ်ၶဝ်လႄႈ ၼႂ်းသူၼ်ႁဝ်းၼႆႉ ၸၢင်ႈၵႂႃႇမီးသင်လႃႇ။ ႁိုဝ် ပဵၼ်ဢႃႈ မႄႈႁဝ်းၵေႃႈ ၵမ်းပိူၼ်ႈလၢတ်ႈဢဝ်ၶေႃးႁႅမ်ၵႃႈ ပေႃးၽႂ်လိုမ်းပႃးႁိူၼ်းႁဝ်းၼႃႇ လဵၼ်ႈၵၼ်ၵႂႃႇယူႇလႄႈလႃႇ။ ဝႃႈၶဝ်ႈၸႂ်လႄႈ။ ၵိၼ်ႁႂ်ႈဢေႃႈ၊ ၼႆႉၸွင်ႇမီးႁႅင်းဢေႃႈ ၶႂ်ႈႁူႉ။ ဢိူဝ်ႈ ၼႅၼ်ႈဢိၼ်ႇၼႃႇလီၼႃႇမႂ်း။ ၵိၼ်ၼႃႇမႄႈ၊ ဢၢႆႈၸွၵ်ႇၵႃႉလႃႈ သိုဝ်ႉမႃးလဵင်ႉမႄႈၵူ မႄႈဢမ်ႇမီးႁႅင်းၼႆၼႃႇ။ ဝၢၼ်ဝႃႈဢႃႈ။ ဝၢၼ်ဝႃႈ ဝၢၼ်ၼႃႇ ဢိမ်ႇမႃးၵေႃႈမႆႈတႄႉ။ ၶႃႈတူၺ်းႁၢင်ႈဢွၵ်ႇ ၶႃႈပေႃးမီးႁႅင်းမႃးယဝ်ႉ။ ပေႃးမႄႈယူႇလီမႃးၵေႃႈ ပေႃႈလုၵ်ႈလီ ၶိုၼ်းမိူဝ်းတၢင်းႁိူၼ်းၵွၼ်ႇ မႄႈ။ ဢိူဝ်ႈ မိူဝ်းၵေႃႈမိူဝ်း ယႃႇႁႅင်းမႆႈၸႂ်ၵွပ်ႈၵဝ်ၼႃႇ ၽႅဝ်။ ဢိူဝ်ႈ ႁႅင်းၶိူဝ်းပေႃႈလုၵ်ႈၵေႃႉၼၼ်ႉမႃးလႃႇၼႆႉ။ မႃး ဢိူဝ်ႈ ဢိူဝ်ႈ။ သွမ်းတၢင်တူဝ်ၶဝ် လူႇတၢၼ်းယဝ်ႉ တူဝ်မူတ်းယဝ်ႉႁႃႉၼႄႇ။ ပၢင်သွမ်းယင်။ ပၢင်သွမ်းဢွၵ်ႇၶဝ်ဢိူဝ်ႈ။ သူၵႆႉၸႂ်ၸွင်ႇမႃးဢဝ်မူႇၵႂႃႇႁႅၼ်းသွမ်းမၼ်းၼႆႉႁိုဝ်လႃႇ။ ၵဝ်လႄႈၵႂႃႇၼႃႈပၢင်သွႆးၼိုင်ႈမူႇၼႆႉ ဝႃႈႁဵတ်းလဵင်ႉဢွၵ်ႇၶဝ်ၵေႃႈယူႇ မၼ်းသိုဝ်ႉမႃးၼႃႈ။ ႁိုဝ်တေၵႂႃႇလႆႈ မၼ်းမႃးႁႅမ်မူႇၼႂ်းၶွၵ်ႈၼၼ်ႉၵႂႃႇဢိူဝ်ႈ။ မႄႈ မႄႈ ယႃႇပေၼႅတ်ႈႁႅမ် ၶႃႈတေလၢတ်ႈၼႄ။ မၼ်းလၢတ်ႈၼၼ်ႉၶႃႈ။ ထိုင်မႄႈ ပေႃးဢမ်ႇၸၢင်ႈၼႄတႃႇ ဢမ်ႇလႆႈၵိၼ်ၼႆလႃႇ မူႇၼႂ်းၶွၵ်ႈ။ တေႃႈၼင်ႇၸၢင်ႈမူႇပဵၼ်ႇမူႇလႅၼ်ၸိူင်ႉၼႆ ႁႂ်ႈၵူၼ်းဢမ်ႇလီဢမ်ႇလၵ်းယဝ်ႉ။ ယင်းလႆႈႁိုဝ် ယင်းလႆႈ ဢၢႆႈၸေႃး။ ၶႃႈ ၶႂ်ႈမႃးယွၼ်းယိပ်းငိုၼ်းမႃးၶႃႈ ဢိတ်းၼိုင်ႈၶႃႈ။ တေဢဝ်ဢီႈသင်မႃးတင်ႈဝႆႉလႃႇ။ ဢေႃႈ ၶႃႈ တေဢဝ်ဢၢႆႈဝတ်ႉၶႃႈမႃးၵမ်ႉဝႆႉၶႃႈ။ ဢိူဝ်ႈ ဢိူဝ်ႈ။ ၼၢႆး ၶႃႈမီးလွင်ႈၼႆႉ ယၢပ်ႇၽိုတ်ႇလႄႈ ၵမ်းၶူးဢိတ်းၶႃႈ။ ႁူႉဢီႈသင်။ ၶူးၼႃႇၶႃႈ။ ဢၢႆႈ မႂ်းလုၵ်ႉလႂ်မႃး။ ၵဝ်ၶူးၼၵ်းၵႂႃႇၵမ်ႉတီႈပူႇထဝ်ႈၼၢႆးထဝ်ႈ ႁူဝ်ၼၢင်းၸၢၼ်းမႃး မႂ်းၼႃႇ။ ၵဝ်မႃးႁႃငိုၼ်းတီႈမႂ်း။ ငိုၼ်းၵေႃႈ တေဢမ်ႇပေႃးလႃႈၼႆ ဢၢႆႈဢိူၺ်း။ ၵုမ်ႇတႃႇၶဝ်ၵူၺ်းၼႆႉ မၼ်းမီးၶူဝ်းၵမ်ႉႁႃႉ ၵႂႃႇၵမ်ႉၼေႃႈ။ တီႈၼႆႈ။ ပူႇ ၶႃႈၶႂ်ႈယွၼ်းၵမ်ႉၶူးၼၵ်းဢိတ်းဢေႃႈ။ လၢႆးသူၼၼ်ႉ မီးႁိုင်လႄႈမႃးဝႃႈ မႂ်းၶႂ်ႈလႆႈပဵၼ်ၵႃႈႁိုဝ်။ ၶႂ်ႈလႆႈၸွႆႈမႂ်းၶႃႈပူႇ။ ဢိူဝ်ႈ ႁဝ်းၶႃႈၼၼ်ႉ ၸၢင်ႈပဵၼ်သင် လႆႈၵႂႃႇ။ ဢေႃႈ ၸူမ်းၶႃႈ ၶႃႈလႆႈမိူဝ်းၸွမ်းလီဢွၼ်ႇၶႃႈ။ ၸဝ်ႈဢီႈသင်ၼၼ်ႉ တမ်းယူႇတုၵ်းသုၵ်းတီႈၼၼ်ႈ။ ၶုၼ်ၼၵ်းဢၢႆႈၸေႃႇဢိူၺ်း မႃးၵမ်ႉၵႂႃႇမိူဝ်ႈၵႆႈႁိုဝ်။ သူပၼ်ၵႂႃႇၵႃႈႁိုဝ်ဝႃႈ။ ပၼ်ၵႂႃႇၸွႆႈဝႆႉ။ ၶုၼ်ဢီႈသင်ဢႃႈ ၸိူင်ႉၼႆ ပူႇထဝ်ႈ။ ၶုၼ်ၼၵ်းၼႆႉၼႃႇ ပဵၼ်ၶမ်းဢိူဝ်ႈ ယၢင်ႇပဵၼ်သင်။ ၶူၼ်းၼွၵ်ႈဝႃႈ ၶူၼ်းၼွၵ်ႈယဝ်ႉ မၢၵ်ႇလုၵ်ႈၶၼ်လူင်ဢၼ်ၼႆႉ။ ၶႃႈပူၼ်ႉမႃး ပေႃးဝႃႈ ၶူၼ်းၼၵ်းၼႆႉ ပဵၼ်ၶမ်းၵူၺ်းၵူၺ်းလႃႈ။ သူသမ်ႉၵီႈတူၺ်းၵမ်းလဵဝ်ၼႃႇ။ ၵေႃႈဝႃႈ မၼ်းပဵၼ်ၽႂ်ပဵၼ်ၽႂ်ၼႆလႄႈ ၵေႃႈဢမ်ႇၵီႈတူၺ်းၼႃႇ။ ၵႃႈၶၢမ်ႇသူယဝ်ႉ သူယဝ်ႉ ၶိုၼ်းဢွၵ်ႇမႃး။ ငိုၼ်းၼိုင်ႈၸွႆႉ ဢၼ်ဝႃႈၸွင်ႇၼႆႉ ငၢႆႈႁိုဝ် ဢၵျွၵ်ႉ။ ပူႇထဝ်ႈ မိူဝ်ႈၼႆႉ ပႅတ်ႇၶမ်ႈႁႃႉ။ ၼၢႆးထဝ်ႈ တေပႅတ်ႇၵၼ်ယင်းဢႃႈ။ ဢမ်ႇၸႂ်ႈ ၵဝ်ဝႃႈ ပႅတ်ႇၶမ်ႈၼႆဢေႃႈ။ ဢဝ်ၵၼ်မႃး ပေႃးထဝ်ႈယဝ်ႉ တိုၵ်ႉဝႃႈ ပႅတ်ႇၵၼ်ယူႇလႃႇ ၼၢႆးၼႆႉ။ ဢမ်ႇၸႂ်ႈ ပႅတ်ႇၶမ်ႈ ပႅတ်ႇၶမ်ႈ။ ဢိူဝ်ႈ ပႅတ်ႇၵေႃႈပႅတ်ႇလႄႈ ပေႃးဢမ်ႇဢၢႆလုၵ်ႈဢၢႆလၢၼ်ၵေႃႈ။ ဢၢႆႈ ႁူဝ်မႄႈမၼ်း လူင်လူင် ပေႃးပဵၼ်ဢၼ်ၼႆႉ ၵဝ်ဝႃႈ မိူဝ်ႈၼႆႉ ပႅတ်ႇၶမ်ႈႁႃႉၼႆ။ ဢေႃႈ ဢိူဝ်ႈ ပႅတ်ႇၶမ်ႈ မိူဝ်ႈၼႆႉ။ ဢိူဝ်ႈ မိူဝ်ႈၽုၵ်ႈမႃး လူဝ်ႇၵႂႃႇတေႃႉၶဝ်ႈပွႆႇငိုၼ်းပွႆႇႁႃးႁိူၼ်း ဢၢႆႈၸွၵ်ႇၶဝ်ၼႆဢေႃႈ။ ႁိူၺ်း ပေႃးတၼ်းတဵမ်လိူၼ်ဢေႃႈႁႃႉ။ တဵမ်လိူၼ်ႁိုဝ်ၵႂႃႇၵေႃႈ မီး 3 လိူၼ်ယဝ်ႉၵွၼ်ႇဢေႃႈ။ ၸွင်ႇႁႃမီး 3 လိူၼ်ဝႆႉ။ ဢဝ်ၶီႈမၼ်း ပေႃးၶႂ်ႈပူၼ်ႉတူဝ်ၵႂႃႇမႃး လႆႈၶၢႆမူပဵၼ်ၼင်ႇ တၢင်းႁွၵ်ႈသၢႆၼီႈၶဝ်ၼႄႇ။ ပူၼ်ႉတီႈမၼ်းၼႄႇ ပူႇထဝ်ႈၼၢႆးထဝ်ႈၼႄႇ။ ဢိူဝ်ႈ မိူဝ်ႈႁဝ်းမီး ႁဝ်းပေႃးၵိၼ်ယဝ်ႉၼႃႇ။ ၵႃႈလႆႈပၼ်ဢိူဝ်ႈ ၼႆႉၸၢင်ႈႁဵတ်းႁိုဝ်လႃႇ။ ယႃႇမႆႈၸႂ်မႄႈ ၼင်ႇၵႃႈၼႆႉၵူၺ်း လုၵ်ႈၸၢႆးမီးၵႂႃႇ။ မီးပႃးဢူႈသူၵေႃႈလီယဝ်ႉ မိူဝ်ႈလဵဝ် ပိူၼ်ႈမႃးထဵဝ်ႈၵႂႃႇမူတ်းဢႃႈမိူဝ်ႈ။ ၵဝ်ၵေႃႈဢမ်ႇၸၢင်ႈႁိုဝ်တႄႉဢေႃႈ သမ်ႉပူၼ်ႉတီႈပူၼ်ႉလႅၼ်ၼႆတႄႉလႄႈ။ ၸႂ်ႈၵႂႃႇ။ ၼၢႆးဢိူၺ်း ၶႃႈၵႂႃႇၵၢၼ်ႁိုဝ်မႃး တွင်ႉမႆႈၶဝ်ႈၼၼ်ႉၶႃႈ ၼၢႆးဢိူၺ်း။ ပၼ်ၶႃႈယွၼ်းၵိၼ်ၶဝ်ႈၼၢႆးသေ ပၼ်ၶႃႈလူး။ မီးၶဝ်ႈၵၼ်ၼႆ မၼ်းမိူဝ်းယွၼ်းပူႇသူၼိူဝ်ႁိူၼ်းလႃႈ။ ဢေႃႈ။